မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ တိူင်းၸႄႈမိူင်း လႄႈ ၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႆၼၼ်ႉၶႃႈဢေႃႈ။ ပေႃးဝႃႈမႃးတူၺ်းၼႆ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တေမီးၸဵတ်းတိူင်း လႄႈ ၸဵတ်းၸႄႈမိူင်း လႄႈ ၸိူင်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢိတ်းၼိုင်ႈၼႆၶႃႈ။ ၼႆႉၵေႃႈ တေမီးၸိုဝ်ႈတၢင်းဢိင်းၵလဵတ်ႈ ၸိုဝ်ႈတႆး ၸိုဝ်ႈဝဵင်းလူင် ၾၢင်ႁၢင်ႈ ၸွမ်ပိဝ် ယဝ်ႉၵေႃႈ ယူႇပွတ်းတွၼ်ႈလႂ်ၶွင်မိူင်းႁူမ်ႈတုမ် ႁူဝ်ၼပ်ႉၵူၼ်းမီးၵႃႈႁိုဝ် ဢေႇရီႇယႃႇၶႃႈၼေႃႈ ပိုၼ်ႉတီႈၼႆ ၸိူဝ်းၼႆႉၼႆၶႃႈ။ ဢေႇရႃႇဝတီႇၶႃႈ ဝဵင်းလူင်ၼႆႉပဵၼ်ဝဵင်းပတဵင်ႇၼႆၶႃႈၼေႃႈ။ ၾၢင်ႁၢင်ႈ ၸွမ်ပိဝ်ၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ယူႇဝႆႉတၢင်းပွတ်းတွၼ်ႈတႂ်ႈၶႃႈၼႃႇ ႁူဝ်ၼပ်ႉၵူၼ်းၼႆႉမီးယူႇ 6,180,000 ပၢႆၶႃႈ။ ဢေႇရီႇယႃႇ ပိုၼ်ႉတီႈ 35,000 ၵီႇလူဝ်ႇမႅတ်ႉပၢႆၼႆၶႃႈၼေႃႈ ပဵၼ်တိူင်းၶႃႈ။ ၵမ်းၼႆႉမႃးထႅင်ႈပႃႇၵိူဝ် တိူင်းပႃႇၵိူဝ် ဝဵင်းလူင်ၵေႃႈပဵၼ်ဝဵင်းပႃႇၵိူဝ်ၶႃႈ။ ၾၢင်ႁၢင်ႈ ၸွမ်ပိဝ်ၵေႃႈၼႆႉၼေႃႈ ပဵၼ်သီသွမ်ႇ ယဝ်ႉၵေႃႈပဵၼ်ႁၢင်ႈ ၶဝ်ႁွင်ႉဝႃႈ ၼူၵ်ႉႁၢင်ႈသႃႇၼေႃႈ ၸႂ်ႈၶႃႈၼေႃႈ။ ယူႇဝႆႉတၢင်းပွတ်းတွၼ်ႈတႂ်ႈၶႃႈ ႁူဝ်ၼပ်ႉၵူၼ်းၼႆႉမီးယူႇ 4 လၢၼ်ႉပၢႆၼေႃႈ။ ဢေႇရီႇယႃႇၶဝ်ၼႆႉၵေႃႈ တေမီးယူႇ 39,000 ၵီႇလူဝ်ႇမီႇတႃႇပၢႆၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၸႄႈမိူင်းၶျၢင်းၶႃႈ။ ၸႄႈမိူင်းၶျၢင်းၼႆႉ ဝဵင်းလူင်ၶဝ်ပဵၼ်ဝဵင်းႁႃးၶႃးၼႆၶႃႈ ဢဝ်မီးဝႆႉတၢင်းပွတ်းတွၼ်ႈတူၵ်း ဝႃႈပွတ်းတူၵ်းၼႆၼေႃႈ ႁူဝ်ၼပ်ႉၵူၼ်းမီး 470,000 ပၢႆ ပိုၼ်ႉတီႈ 36,000 ၵီႇလူဝ်ႇပၢႆၼေႃႈ။ ဢၼ်ႁူဝ်ယွႆႈယႅမ်ႉမၼ်းတႄႉၵေႃႈ ၸိူင်ႉတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ မႃးထႅင်ႈၶႃႈ ၸႄႈမိူင်းၶၢင် ဝဵင်းလူင်ပဵၼ်ဝဵင်းၸႄႈၼႃး မီးဝႆႉပွတ်းႁွင်ႇ ႁူဝ်ၵူၼ်းမီး 1,689,000 ပၢႆ။ ၵမ်းၼႆႉမႃးထႅင်ႈၸႄႈမိူင်းယၢင်းလႅင်ၶႃႈၼေႃႈ ဝဵင်းလူင်ပဵၼ်ဝဵင်းလွႆၶေႃ မီးဝႆႉပွတ်းဢွၵ်ႇ ႁူဝ်ၼပ်ႉၵူၼ်းမီးယူႇ 286,000 ပၢႆၼႆၶႃႈဢေႃႈ။ ဢေႇရီႇယႃႇၵေႃႈမီးယူႇ 11,700 ပၢႆၶႃႈ။ ၵမ်းၼႆႉမႃးထႅင်ႈၶႃႈ ၸႄႈမိူင်းယၢင်းၼေႃႈ ဝဵင်းၽႃႇဢၢၼ်ႇ ၸႄႈမိူင်းယၢင်းၽိူၵ်ႇၼၼ်ႉၼႃႇၼေႃႈ ယူႇဝႆႉတၢင်းပွတ်းတွၼ်ႈၸၢၼ်းၶႃႈ ႁူဝ်ၼပ်ႉၵူၼ်းမီးယူႇ 1,570,000 ပၢႆ။ ၵမ်းၼႆႉမႃးထႅင်ႈတိူင်းမၵူၺ်းၶႃႈ ဝဵင်းလူင်ၵေႃႈဝဵင်းမၵူၺ်းၼေႃႈ ယူႇဝႆႉတၢင်းပွတ်းတွၼ်ႈၵၢင် ႁူဝ်ၼပ်ႉၵူၼ်းမီးယူႇ 3,900,000 ပၢႆ။ တိူင်းတႃႈလိူဝ်ႇ ဝဵင်းတႃႈလိူဝ်ႇၶႃႈ ၼႆႉၵေႃႈပဵၼ်ပွတ်းၵၢင်ၼေႃႈ ႁူဝ်ၵူၼ်းမီးယူႇ 6,100,000 ပၢႆ။ ၸႄႈမိူင်းမွၼ်းၶႃႈ ဝဵင်းလူင်ပဵၼ်ဝဵင်းမေႃႇရမႅင်ႇၼေႃႈ မီးဝႆႉပွတ်းၸၢၼ်း ႁူဝ်ၵူၼ်းမီးယူႇ 6 လၢၼ်ႉပၢႆၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၶႃႈ ၸႄႈမိူင်းရၶႅင်ႇ ဝဵင်းလူင်ၼႆႉပဵၼ်ၶျိတ်ႉတုၺ်ႇၼေႃႈ မီးဝႆႉပွတ်းတူၵ်းၶႃႈ ဢၼ်ၼႆႉတိတ်းၸပ်းပၢင်ႇလၢႆႇၶႃႈၼႃႇ ႁူဝ်ၵူၼ်းမီး 3 လၢၼ်ႉပၢႆ။ ၵမ်းၼႆႉမႃးၸႄႈမိူင်းတႆးၶႃႈ ဝဵင်းလူင်ၵေႃႈပဵၼ်ဝဵင်းလူင်တူၼ်ႈတီးၼေႃႈ မီးဝႆႉပွတ်းဢွၵ်ႇၶွင်မိူင်းႁူမ်ႈတုမ်မျၢၼ်ႇမႃႇ ႁူဝ်ၵူၼ်းမီးယူႇ 5,800,000 ပၢႆ။ မႃးထႅင်ႈတိူင်းၸႄႈၵႅင်းၶႃႈ ဝဵင်းလူင်ၵေႃႈပဵၼ်ဝဵင်းၸႄႈၵႅင်းၶႃႈ မီးဝႆႉပွတ်းႁွင်ႇၼေႃႈ ႁူဝ်ၵူၼ်းမီး 5,300,000 ပၢႆ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈ တိူင်းတႃႇယိၼ်းတႃႇယီႇၶႃႈ ဝဵင်းလူင်ၵေႃႈပဵၼ်ထဝႄႇၼေႃႈ ထဝႄႇၶႃႈ မီးဝႆႉပွတ်းၸၢၼ်း ႁူဝ်ၵူၼ်းမီးယူႇ 1,400,000 ပၢႆ။ မႃးထႅင်ႈတိူင်းတႃႈၵုင်ႈ ဝဵင်းလူင်တႃႈၵုင်ႈၶႃႈ ႁူဝ်ၵူၼ်းမီး 7 လၢၼ်ႉပၢႆၼေႃႈ 7,300,000 ပၢႆ။ ၵမ်းၼႆႉ ၼႃႈလိၼ်မိူင်းႁူမ်ႈတုမ် ၼေႇပျီႇတေႃႇၶႃႈ ဝဵင်းလူင်ၼေႇပျီႇတေႃႇၶႃႈ ဢၼ်ၼႆႉၵေႃႈ ႁူဝ်ၵူၼ်းမီးယူႇ 1,160,000 ပၢႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တိူင်းလႄႈၸႄႈမိူင်းၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းပိုၼ်ႉတီႈ ဢေႇရီႇယႃႇ ၼႂ်းမိူင်းတႆးၼႆႉ မီးယူႇ 155,800 ပၢႆၶႃႈၼႃႇ တၢင်းၵႂၢင်ႈၽႅၼ်ႇလိၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈၼႆႉၵေႃႈ သမ်ႉမႃးတူၺ်းထႅင်ႈ ၼႃႈလိၼ်ၽွင်းငမ်းတူဝ်ၵဝ်ႇ ၵွပ်ႈပိူဝ်ႈဝႃႈ ၼႂ်းဝူင်ႈဝၢင်းၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈငိၼ်းၼႆၼေႃႈ ၼႄႇ ပဵၼ် 2008 ၶႃႈၼႃႇ လၵ်းမိူင်းပီ 2008 ၼႆႉၶႃႈၼေႃႈ ၶဝ်တႅမ်ႈဝႆႉဝႃႈ ၸိူင်ႉႁိုဝ်ႁဵတ်းၼႆၼေႃႈ။ ႁဵတ်းသင်လႄႈၶႃႈ ဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ မိူၼ်ၼင်ႇမိူဝ်ႈဝူင်ႈဝၢင်းတီႈပူၼ်ႉမႃးၼႆႉၼေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်မႅၼ်ႈ ၶၢဝ်ႇငၢဝ်း ဢၼ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼေႃႈ ယဝ်ႉၵေႃႈ တၢင်းၾၢႆႇ တပ်ႉသိုၵ်းတဢၢင်းၶဝ်ႁႃႉ တပ်ႉသိုၵ်းၵူဝ်းၵၢင်ႉၶဝ်ႁႃႉ ၵေႃႈလႆႈဢုပ်ႇဢူဝ်းၵၼ် ယဝ်ႉၵေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈတႄႉၵေႃႈဝႃႈ ႁႂ်ႈထွႆထွၼ်ပၼ် ႁႂ်ႈမွပ်ႈဢၢပ်ႈပၼ်ၶိုၼ်း ဝဵင်းတီႈဢၼ်တိုၵ်းသိမ်းလႆႈၼၼ်ႉ ယဝ်ႉၵေႃႈ ႁႂ်ႈလႆႈဢဝ် ၸွမ်းၼင်ႇဢၼ်ပၼ်ဝႆႉ လၵ်းမိူင်း 2008 ၼၼ်ႉ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈ မိူဝ်ႈလၵ်းမိူင်း 2008 ၼၼ်ႉ တႅမ်ႈဝႆႉဝႃႈ ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်လၵ်းမိူင်းပီ 2008 သေ ၸိူဝ်းပဵၼ်ၸႄႈတိူင်းၸဵတ်းတိူင်းၼၼ်ႉ ႁႂ်ႈလႅၵ်ႈလၢႆႈႁွင်ႉဝႃႈ ၸႄႈတိူင်းလူင် ၼႆၼေႃႈ။ တၢင်းမၢၼ်ႈၼႆႉၵေႃႈ တိုင်းဒေသကြီး မႃးယဝ်ႉၶႃႈ။ လႆႈမၵ်းမၼ်ႈၼႃႈလိၼ်မိူင်းႁူမ်ႈတုမ် ဢၼ်ၸႄႈလူင်ၼေႇပျီႇတေႃႇ ၶဝ်ႈပႃးၼၼ်ႉလႄႈသင် မၵ်းမၼ်ႈၼႃႈလိၼ်ၽွင်းငမ်းႁင်းၶေႃလႄႈ တိူင်းၽွင်းငမ်းႁင်းၶေႃ ၸိူဝ်းၼႆႉယူႇယဝ်ႉၼႆၶႃႈ။ ၸိူဝ်းပဵၼ်ဢၼ်ၽွင်းငမ်းႁင်းၶေႃလႄႈ ၼႃႈလိၼ်ၽွင်းငမ်းႁင်းၶေႃၼၼ်ႉၶႃႈၼေႃႈ မိူၼ်ၼင်ႇ ၵႃႉၶႃႈ ၼႂ်းၸႄႈတိူင်းၸႄႈၵႅင်းၼၼ်ႉ ဢဝ်ၸႄႈဝဵင်းလႄႇၶျီး ၸႄႈဝဵင်းလႃႉႁႄႇ လႄႈ ၸႄႈဝဵင်းၼၢၼ်းယုၼ်း ၸိူဝ်းၼႆႉ ႁူမ်ႈၵၼ်သေၵေႃႈ ပဵၼ်ၼႃႈလိၼ်ၼႃႇၵႃႉ ၽွင်းငမ်းႁင်းၶေႃၼႆဝႃႇ။ ၵမ်းၼႆႉၶႃႈ ၼႂ်းၸႄႈမိူင်းတႆးၶႃႈ ဢဝ်ၸႄႈဝဵင်းယွင်ႇငၢၼ်ႇ လႄႈ ၸႄႈဝဵင်းပၢင်တလႃႉ ႁူမ်ႈၵၼ်သေ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇ ထၼု။ မႃးထႅင်ႈတွၼ်ႈၼိုင်ႈ ၼႂ်းၸႄႈမိူင်းတႆးၶႃႈ ဢဝ်ၸႄႈဝဵင်းႁူဝ်ပူင်း ၸႄႈဝဵင်းသီႇသႅင်ႇ ၸႄႈဝဵင်းပၢင်လွင်း ႁူမ်ႈၵၼ်သေ ပဵၼ်ၼႃႈလိၼ်ပဢူဝ်းၽွင်းငမ်းႁင်းၶေႃ။ ၵမ်းၼႆႉမႃးထႅင်ႈ ၸႄႈမိူင်းတႆးဢဝ် ၼႂ်းၸႄႈမိူင်းတႆးၶႃႈၵေႃႈၼေႃႈ မိူၼ်ၼင်ႇၸႄႈဝဵင်းၼမ်ႉသၼ်ႇ လႄႈ ၸႄႈဝဵင်းမၢၼ်ႈတူင်ႈၼၼ်ႉ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇ တဢၢင်းပလွင်ႈၼႆၶႃႈ။ ၵမ်းၼႆႉမႃးထႅင်ႈ ၸႄႈဝဵင်းၵုင်းၸၢင်ႉ လႄႈ ၸႄႈဝဵင်းလဝ်ႉၵၢႆး သွင်ဝဵင်းၼႆႉၶႃႈၼေႃႈ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇ ၵူဝ်းၵၢင်ႉ ႁဵတ်းၼႆ။ ၵမ်းၼႆႉမႃးထႅင်ႈၶႃႈ ႁူဝ်ပၢင်ႇ မိူင်းမႂ်ႇ ပၢင်ဝၢႆ ၼႃးၽၢၼ်း မၢၵ်ႇမၢင် လႄႈ ပၢင်သၢင်း ႁူမ်ႈၵၼ်သေ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႈ ဝႃႈႁဵတ်းၼႆၶႃႈ။ ဢၼ်ၼႆႉပဵၼ်လၵ်းမိူင်း 2008 တႅမ်ႈဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝီႇၵီႇၽီးတီးယႃး လႆႈတၢင်ႇဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၽူႈႁူႉႁဝ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ပၼ်တၢင်းၶႆႈၸႂ် ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉ ၽိူမ်ႉထႅမ်မႃးလႆႈယူႇ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၶႃႈၼႆႉၵေႃႈလႆႈႁၼ် လၢႆၵေႃႉလၢႆၾၢႆႇ ပိူၼ်ႈၵေႃႈမႃးထတ်းသၢင်ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇပိုၼ်ႉတီႈ မၢင်ပိုၼ်ႉတီႈၶႃႈၼေႃႈ ဢၼ်ၸုမ်းလုၵ်ႉၽိုၼ်ႉၶဝ်လႆႈႁူမ်ႈၵၼ်ႁႅဝ်ၵေႃႈ တိုၵ်းသိမ်းဢဝ်လႆႈႁေ ဢဝ်ၵႂႃႇဢဝ်မႃးသမ်ႉ လႆႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈၶဝ်ၼေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇတီႈဝဵင်းလႃႈသဵဝ်ႈလႄႈ ၸိူင်ႉၼႆၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဝဵင်းသႅၼ်ဝီၶႃႈၼေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈ ႁႂ်ႈဢဝ်ဢၢပ်ႈပၼ်ၶိုၼ်း။ မိူဝ်ႈလဵဝ်ၵေႃႈ မီးၶၢဝ်ႇလိုဝ်းဢွၵ်ႇမႃးယူႇဝႃႈ တၢင်းၾၢႆႇသိုၵ်းၵူဝ်းၵၢင်ႉၶဝ်ၼၼ်ႉ တေမွပ်ႈဢၢပ်ႈပၼ်ၶိုၼ်းႁႂ်ႈၼႆၼေႃႈ ၼႂ်းလိူၼ်ထူၼ်ႈထီႉ 9 ၼႆႉ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ တေပဵၼ်မွပ်ႈဢၢပ်ႈပၼ်ၶိုၼ်းႁႃႉ ဢမ်ႇၶိုၼ်းႁႃႉ ႁဵတ်းၼႆၼႃႇ။ ယဝ်ႉၵေႃႈ တေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈ ႁဵတ်းၼႆၼႃႇၼေႃႈ။ လွင်ႈၼႆႉ မၢင်ၵေႃႉၵေႃႈဝႃႈ ႁဵတ်းႁိုဝ်လႃႇၼႆ သင်ၸိူဝ်ႉၼင်ႇဝႃႈ တိုၵ်းလႆႈမႃးယဝ်ႉႁေ ႁမ်ႉမွပ်ႈဢၢပ်ႈပၼ်ၶိုၼ်းၼႆ ဢၼ်လႆႈတိုၵ်းယိုဝ်းၵၼ်ၵႂႃႇၼၼ်ႉသမ်ႉၼႆ မၼ်းၸႂ်ႈဝႃႈ ငၢႆႈငၢႆႈၵူၺ်းၼၼ်ႉၶႃႈၼႃႇ။ မၼ်းလႆႈဢဝ်ဢဵၼ်ႁႅင်းၵူႈသမ်ႇသႅၼ်းပိူင်ၶႃႈၼေႃႈ ႁႅင်းၵူၼ်းဝႃႈႁၢင်ႈဝႃႈၸိူဝ်းၼႆႉ ပေႃးဝႃႈတိုၵ်းယိုဝ်းၵၼ်ၵေႃႈ ၼႄႈၼွၼ်းဝႃႈ မီးၵူၼ်းမၢတ်ႇၸဵပ်း ၵူၼ်းလူႉသဵင်ႈ ၵူၼ်းဝၢၼ်ႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁိူၼ်းယေးလႆႈလူႉၵွႆ လႆႈပၢႆႈလႆႈၼီ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ ပိူၼ်ႈဢွၵ်ႇမႃးပၼ်တၢင်းႁၼ်ထိုင်ဝႃႈ ဢဝ်ၵႂႃႇဢဝ်မႃး သိုၵ်းတႆးၼေႃႈ ဢမ်ႇႁူမ်ႈ ဢမ်ႇၶဝ်ႈပၢင်တိုၵ်းၼႆႉ ပွင်ႇဝႃႈ ဝူၼ်ႉသွၼ်ႇထုၵ်ႇမႅၼ်ႈၵႂႃႇယဝ်ႉယူႇၼႆ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈမႃးတူၺ်းပိုၼ်ႉတီႈ ဢၼ်လႆႈပဵၼ်ပၢင်တိုၵ်းၵႂႃႇ မိူဝ်ႈပူၼ်ႉမႃးၼၼ်ႉၵေႃႈ ၸိူင်ႉၼင်ႇတီႈႁဝ်းၶႃႈလႆႈႁၼ်ၶႃႈၼေႃႈ ႁိူၼ်းယေးလူႉၵွႆ ၵူၼ်းမိူင်း မၢင်ၸိူဝ်းၵေႃႈ လႆႈမၢတ်ႇ လႆႈပၢႆႈ လႆႈၼီ လႆႈတုၵ်ႉၶ လႆႈယၢပ်ႇၽိုတ်ႇ လႆႈၵိုၼ်းၸႂ် ႁဵတ်းၼႆၼၼ်ႉၶႃႈၼႃႇ။ လိူဝ်ႁဵတ်းၼၼ်ႉၵူၺ်းဢမ်ႇၵႃးၶႃႈၼႃႇ လွင်ႈဢွၵ်ႇတၢင်းဢွၵ်ႇတၢင်း လွင်ႈဢွၵ်ႇၶၢဝ်းတၢင်းလႄႈ ၸိူဝ်းၼႆႉၵေႃႈ မၼ်းၵေႃႈမီးလွင်ႈၶွင်ႉၶမ်လႄႈ လွင်ႈတၢင်းယၢပ်ႇၽိုတ်ႇၶႃႈၼႃႇ။ မိူဝ်ႈပွၵ်ႈၼိုင်ႈ မၼ်းယၢမ်ႈမီးၶႃႈလူး ပေႃးဝႃႈပဵၼ်ၵူၼ်းၸၢဝ်းၶိူဝ်းၼႆ ဢွၵ်ႇၶၢဝ်းတၢင်းၵႂႃႇ တၢင်းၼႆႉဢမ်ႇလႆႈ တၢင်းၼႆႉဢမ်ႇလႆႈၼႆ။ ၵူၺ်းၵႃႈဝႃႈ ၵူၼ်းတႆးၼႆႉတႄႉၵေႃႈ တေလႆႈဝႃႈ ၵႂႃႇမႃးၵေႃႈ မီးလွင်ႈငၢႆႈလူမ်ယူႇၼေႃႈ။ မၢင်ၵေႃႉၵေႃႈ ဢဝ်ၵႂႃႇဢဝ်မႃးၼႆႉ သိုၵ်းတႆး ဢမ်ႇၶဝ်ႈႁူမ်ႈပၢင်တိုၵ်းဝႃႈ ဢမ်ႇပိုတ်ႇပၢင်တိုၵ်းဝႃႈၼႆ သွၼ်ႇဝႃႈ ဝူၼ်ႉထုၵ်ႇ ဝူၼ်ႉသွၼ်ႇ ဝူၼ်ႉမႅၼ်ႈၵႂႃႇယူႇၼႆ။ မိူဝ်ႈလဵဝ်ၼႆႉၵေႃႈ မီးလွင်ႈႁၼ်ထိုင်ၸိူင်ႉၼႆမႃးၶႃႈၼႃႇ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူၼ်ၸိူင်ႉဝႃႈ သိုၵ်းတႆးၵေႃႈ ဢမ်ႇလႆႈတူၵ်း ဢမ်ႇလႆႈၶဝ်ႈၵႂႃႇၼႂ်းၽႅၼ်ၵၢၼ်လဵၼ်ႈၵဵမ်းၶွင်ပိူၼ်ႈ သွၼ်ႇဝႃႈ ဝူၼ်ႉထုၵ်ႇမႅၼ်ႈၵႂႃႇၼႆ မၢင်ၵေႃႉၵေႃႈဝႃႈႁဵတ်းၼႆၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်လႆႈၶႃႈၼႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႈ။ မႂ်ႇသုင်ၶႃႈ။